သူဢႃႈ သူ သူဢႃႈ။ ယင်း ၼင်ႈဢဝ်ႁွင်ႉၵၼ်မႃး။ ႁဝ်းဝႃႈသူမဵဝ်းၼႆႉ။ ၶႂ်ႈမွၵ်ႇလၢႆမဵဝ်း မွၵ်ႇလႄႈ။ မဵဝ်းၵေႃႈ ယႃႇပေထွမ်ႇမၼ်း။ ႁဝ်းဝႃႈသူၼႃႇ။ မွၵ်ႇလႄႈ မွၵ်ႇႁဝ်းတေမွၵ်ႇၽႂ်။ တူဝ်ႁဝ်းႁၢႆဢႃႈလူး။ ဢီႈသင်ႁၢႆၵေႃႈလႆႈ။ တူဝ်ႁဝ်းႁၢႆဢိူဝ်ႈ။ တူဝ်ႁၢႆ။ ဢိူဝ်ႈ။ ႁဵတ်းသင်တူဝ်ႁၢႆ ၼင်ႈၵုင်ႇၵုင်ႇမုၼ်သူႇဢမ်ႇႁႂ်ႈၼႆလႃႇ။ ႁင်းၵဝ်ႁၼ်ဢဝ်လႃႇ ဢိင်ဝႃႈတူဝ်ႁၢႆ။ ၼႆႉၵေႃႈ သူပႆႇႁူႉတီႈပွင်ႇၼႆႉဢႃႈ။ ၵူၼ်းဝႃႈတူဝ်ႁၢႆၼႆႉဢႃႈ။ ႁူဝ်း ႁဝ်းၼႆႉ ပေႃးႁၢႆတိုၼ်းႁၼ်တီႈလႄႈၼႃႇ။ ႁဝ်းၸပ်းတွင်ႉဢိူဝ်ႈ။ ၵဝ်ၵေႃႈၸပ်းဢႃႈတွင်ႉ။ သူၼ်ၵေႃႈလႃႈ တူဝ်ယူႇတီႈ တွင်ႉယူႇတီႈဢႃႈ။ ၵူၼ်းၼႆႉ ၸပ်းတွင်ႉၵွႆး သူၶႂ်ႈႁူႉ။ ယၢင်ႇၼၼ်ႉ။ ပေႃႉပုင်ႇၼၼ်ႉၼႃႇ။ ဢေႃႈ ပေႃႉပုင်ႇၼႆႉ ထႆႇသဵပ်းၽၢင်ၵၼ်ၼေႃႈ။ ထႆႇသဵပ်းၽၢင်ၼၼ်ႉၼႃႇ။ ထႆႇၵၢင်ၼႃႈ ထႆႇၵၢင်လင်ဢႃႈ။ ပီႈထႆႇပၼ်ၵေႃႈလႆႈၼႃႇၼေႃႈ။ ဢမ်ႇလူဝ်ႇလူဝ်ႇ။ ဢမ်ႇလူဝ်ႇဢႃႈ။ ထႆႇႁင်းၵူၺ်းၵေႃႈလႆႈဢႃႈ။ ၶႂ်ႈလႆႈမၢႆၽူင်းၼႆႉ တွင်းမီးဢိူဝ်ႈ။ မၢႆၽူင်းတေဢဝ်ႁဵတ်းသင်။ ပိူၼ်ႈဢဝ်ႁဵတ်းသင်လႃႇ မၢႆၽူင်း။ မီးပိူၼ်ႈပၼ်ၵၼ်ၵေႃႈ ဢမ်ႇၸႂ်ႈ၊ ႁဝ်းမီးၽူဝ်ဢိူဝ်ႈၼႆ။ ဢေႃႈ မီးၽူဝ်ႁႃႉ။ မီးဢဝ်ၵေႃႈ။ မီးၽူဝ်ပဵၼ်မၼ်းလဝ်ႈဢေႈ။ လဝ်ႈငႆႈႁဝ်း ဢမ်ႇယၢမ်ႈမီးၼႃႇ၊ ပႃၶီႈလၢႆးပွမ်တဝ်ႇ မႄႈႁိူၼ်းလဝ်ႈပွမ်သၢဝ် ဢၼ်ဝႃႈ ဢမ်ႇယၢမ်ႈမီးၼႃႇ။ ဢီႈသင် ဢီႈသင်ၵေႃႈ။ ပႃၶီႈလၢႆးပွမ်တဝ်ႇ မႄႈႁိူၼ်းလဝ်ႈပွမ်သၢဝ်။ ဢလူဝ်း တိုၵ်ႉႁႃယၢမ်ႈႁဵၼ်းၵၼ်ၼႆႉ ပေႃးလႆႈပေႃးပွမ်သၢဝ်ႁဵတ်းၼႆတႄႉ ၵဝ်လႆႈယူႇ ႁၢင်ႈလီဝူၼ်ႉၼႆႉ။ တွင်းၶိတ်းဝႃႈ ႁဝ်းႁၢင်ႈလီ ႁဝ်းၶႂ်ႈၵဝ်းထႅင်ႈၵေႃႈ ဢမ်ႇၸႂ်ႈ။ ဢေႃႈ ၵဝ်ဢမ်ႇလႆႈဢဝ်ပေႃးၼၼ်။ တေႁိုဝ်လႆႈဢႃႈ၊ တွင်းၶိတ်းဝႃႈ ႁဝ်းႁဵတ်းႁၢင်ႈလီလီၸိူင်ႉၼႆ ႁဝ်းၶႂ်ႈလႆႈၽူဝ်မႂ်ႇထႅင်ႈၵေႃႈ ဢမ်ႇၸႂ်ႈ။ ဢူဝ်ႈ ၼၼ်ႉၼႃႇ။ ၵႂႃႇလႃႈ ယႃႇမႃးမေႃးမႄးၵၼ်လႄႈ ၽူဝ်ႁဝ်းပႆမႃးလင်ပုၼ်ႉ တေၶိုတ်းႁဝ်းၼၼ်ႉ။ ဢူဝ်ႈ ၽူဝ်ၼွင်ႉပႆမႃးတၢင်းလင်ပုၼ်ႉႁႃႉ။ ဢိူဝ်ႈ ၵႂႃႇလႄႈ ၵႂႃႇလႄႈ။ ဢိူဝ်ႈ ၶွင်မႃးပွမ်သၢဝ်။ ႁိူၺ်း ဢၢႆႈၼႆႉ ယင်းမႂ်းဢမ်ႇဢဝ်ၽူဝ်ပွၵ်ႈဢႃႈၼႆႉ။ ၵေႃႈၶႂ်ႈလႆႈဢိူဝ်ႈ ၵေႃႈဢမ်ႇၸၢင်ႈဢဝ်ၽႂ်။ ႁဵတ်းသင်မႂ်းဢမ်ႇၸၢင်ႈဢဝ်ၽႂ်ႁမ်ႉ။ မၼ်းၼမ်ၼႃႇ ၵေႃႈဢမ်ႇၸၢင်ႈလိူၵ်ႈၵေႃႉလႂ်။ ဢဝ် မႂ်းႁမ်ႉလိူၵ်ႈဢေႃႈၵေႃႉလႃႈ ၵမ်းတေပဵၼ်သၢဝ်ထဝ်ႈလၢႆယဝ်ႉၼၼ်ႉ။ ၵေႃႈတေႁႂ်ႈၵေႃႈလိူၵ်ႈၽႂ်လႃႈ ၵေႃႉၼၼ်ႉၵေႃႈၶႂ်ႈလႆႈ ၵေႃႉၼႆႉၵေႃႈၶႂ်ႈဢဝ်။ ႁုၼ်ႇႁၢင်ႈၽၢင်ဢွၼ်ႇပီႈ ဢမ်ႇပဵင်းလင်ပိူၼ်ႈႁူႉယူႇ၊ ၵူၺ်းပေႃးၸႅတ်ႈၼမ်ၸႂ်တႄႉ ဢမ်ႇယွမ်းၽႂ်ၼႃႇၼွင်ႉဢိူၺ်။ သင်ဝႃႈသူႁူႉထိုင် ထၢင်ႇၶႄႇဢွင်ႇၸၢၼ်းၸင်းမိူဝ်ႈ တၢင်းႁၵ်ႉပၢၼ်ၵူၼ်းၼင်ႇပီႈ မေႃယိူၼ်ႉၶၢမ်ႈၵူႈၸိူဝ်ႉ ၵွပ်ႈလူၺ်ႈတႃသႂ်ဢွၼ်ႇသူ။